မႂ်ႇသုင်ၶႃႈ တူၵ်းတၵ်ႉမႂ်ႇသုင်ထိုင် ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ မိူဝ်ႈၼႆႉ လိူၼ် 4 လပ်း တူၵ်းမႅၼ်ႈဝၼ်းသုၵ်း ဝၼ်းထီႉ 28 ဝၼ်း လိူၼ်ထူၼ်ႈ 3 ပီ 2025 ႁူပ်ႉထူပ်းၵၼ်တီႈၼႂ်းၶၵ်ႉတွၼ်ႈၶၢဝ်ႇငၢဝ်းထႅင်ႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်ၶၢဝ်ႇငၢဝ်းလၢႆလၢႆႁူဝ်သေ သိုပ်ႇတၢင်ႇပၼ်ၵႂႃႇထႅင်ႈယူႇၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းတင်းမိူင်းတႆးပွတ်းႁွင်ႇၼႆၶႃႈ။ ၵဵတ်ႉလၢၼ်ႇသိုၵ်းမၢၼ်ႈ တီႈမိူင်းယႆ ၵဵပ်းငိုၼ်းၵူၼ်းမိူင်းၼမ်။ ၵဵတ်ႉလၢၼ်ႇသိုၵ်းမၢၼ်ႈ ဢၼ်မီးတီႈၼႂ်းၸႄႈဝဵင်းမိူင်းယႆ မိူင်းတႆးပွတ်းႁွင်ႇ ဢၼ်သိုၵ်းမၢၼ်ႈၵုမ်းၵမ်ဝႆႉယူႇၼၼ်ႉ ပဵၼ်ၸၼ်ႉၸဝ်ႈသိုၵ်းလူင်ပူဝ်ႇၵီႇၶဝ်ၵေႃႉၼိုင်ႈ ပႂ်ႉသေၵဵပ်းငိုၼ်းၼပ်ႉသႅၼ်ၼႆ လႆႈႁူႉၸွမ်းတီႈၵူၼ်းႁေႃႈၵႃးတၢင်ႇၵုၼ်ႇၶဝ်လၢတ်ႈၼင်ႇၼႆၶႃႈဢေႃႈ။ ၵဵတ်ႉလၢၼ်ႇသိုၵ်းမၢၼ်ႈ ဢၼ်ၸဝ်ႈသိုၵ်းလူင်တိၼ်မွင်ႇသူၺ်ႇ ဢွၼ်ႁူဝ်သိုၵ်းမၢၼ်ႈ ပလိၵ်ႈမၢၼ်ႈ သယၽၶဝ် ႁူမ်ႈပွင်ၵၼ်သေ ပိုတ်ႇမီးတီႈၼႃႈလုမ်းၽၢႆႇၶႄၾႆး ဝဵင်းမိူင်းယႆၼၼ်ႉ ၵႃးတၢင်ႇၵုၼ်ႇၼိုင်ႈလမ်းၼႆႉ ယွၼ်းထိုင် 300,000 သေ ဢၼ်ၶဝ်ၵဵပ်းယူႇၼၼ်ႉ တေလႆႈပၼ်တီႈၵႅမ်ၽူႈၵွၼ်းပျူႇႁႃႇၵမ်းသိုဝ်ႈၼႆ သယၽလႄႈသိုၵ်းမၢၼ်ႈၶဝ် လၢတ်ႈတီႈၸဝ်ႈၵႃးၼင်ႇၼႆၶႃႈဢေႃႈ။ ၸဝ်ႈၵႃးၶဝ်တႄႉၵေႃႈ လၢတ်ႈဝႃႈ ပဵၼ်ၽူႈမီးၸၼ်ႉၼင်ႈပႂ်ႉၵဵပ်းသေ တေလႆႈပၼ်ၶိုၼ်းတီႈၵႅမ်ၽူႈၵွၼ်းပျူႇႁႃႇၵမ်းသိုဝ်ႈၼႆၶႃႈဢေႃႈ။ ၶဝ်လၢတ်ႈတႄႉ တီႈမိူင်းယႆၼႆႉ မီးၵဵတ်ႉမၢၼ်ႈသီႇၵဵတ်ႉ ယွၼ်းငိုၼ်းၼမ်ၵူႈၵဵတ်ႉၶႃႈယဝ်ႉ။ ၵႃးတၢင်ႇၵုၼ်ႇၼႆႉ တေတၢင်ႇၵုၼ်ႇၶွင် မိူၼ်ၼင်ႇၶွင်ၵိၼ် တၢင်းၵိၼ်တၢင်းယႅမ်ႉ ဢၼ်မႃးတၢင်းမိူင်းၶႄႇ ၼမ်ႉမၼ်းၸၢၵ်ႈ မၢၵ်ႇမႆႉ မၢၵ်ႇပႅတ်ႉထရီႇ လူတ်ႉၶိူင်ႈ လႄႈ ၶွင်ၸႂ်ႉၵိၼ်လၢႆလၢႆပိူင်သေ တီႈၵဵတ်ႉလၢၼ်ႇမိူင်းယႆၼႆႉၵူၺ်းၵေႃႈ လႆႈပၼ်ငိုၼ်းမၢၼ်ႈ 10 သႅၼ်ယဝ်ႉ။ ၸဝ်ႈၵႃးၵေႃႉၼိုင်ႈ သိုပ်ႇလၢတ်ႈဝႃႈ ပေႃးတၢင်ႇၵုၼ်ႇယူႇတႄႉ ပဵၼ်ၵုၼ်ႇမဵဝ်းလႂ်ၵေႃႈ တိုၼ်းလႆႈပၼ်မူတ်းၶႃႈယဝ်ႉ။ ၵႃးတၢင်ႇဝူဝ်း တၢင်ႇမူ တၢင်ႇပႄႉ တၢင်ႇတဵမ်ပိုၵ်း ပေႃးၸႅၼ်ႇထႅဝ်လူင်ဝႆႉၶႃႈဢေႃႈ တီႈၵဵတ်ႉၼၼ်ႉ လၢတ်ႈၼင်ႇၼႆ။ ဝၢႆးသေသုမ်းသိုၵ်းတီႈဝဵင်းလႃႈသဵဝ်ႈယဝ်ႉၼၼ်ႉ သိုၵ်းမၢၼ်ႈၶိုၼ်းတႄႇတင်ႈ ငဝ်ႈငုၼ်းသိုၵ်း ယမၶ မႂ်ႇ တီႈဝဵင်းမိူင်းယႆသေ ၽူႈၵွၼ်းငဝ်ႈငုၼ်းသိုၵ်း ပဵၼ်ၸဝ်ႈသိုၵ်းဢေးမိၼ်းဢူး လူင်းပၢင်သွၼ် OTS ၸုပ်ႈ 4 သေ တေမီးတပ်ႉၵွင် ၶမယ 325 ၶလယ 62 လႄႈ ၶလယ 22 ပၵ်းသဝ်းယူႇဝႆႉတီႈ ယမၶ မိူင်းယႆၼၼ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈဝႃႈ ၵဵတ်ႉလၢၼ်ႇသိုၵ်းမၢၼ်ႈမိူင်းယႆ ၵဵပ်းငိုၼ်းၵူၼ်းမိူင်းၼမ်ၼၼ်ႉၶႃႈဢေႃႈ။ တပ်ႉပလိၵ်ႈႁၢၼ်သိုၵ်းတဢၢင်း တီႉၺွပ်းၵူၼ်းၵႃႉၶၢႆသူႇသမ်းၵိၼ်ယႃႈမဝ်းၵမ် တီႈဝဵင်းၵျွၵ်ႉမႄး လႄႈ ဝဵင်းၵူတ်ႉၶၢႆ တႃႇ 12 ၵေႃႉ။ တီႈၼႂ်းၸႄႈဝဵင်းၵျွၵ်ႉမႄး လႄႈ ၸႄႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇ ၼႃႈလိၼ်ၵုမ်းၵမ် တပ်ႉသိုၵ်းတဢၢင်း TNLA ၼၼ်ႉ ၸုမ်းၽၢႆႇတပ်ႉပလိၵ်ႈတဢၢင်း တီႉၺွပ်းၵူၼ်းၵႃႉၶၢႆသူႇသမ်းၵိၼ်ယႃႈမဝ်းၵမ် 12 ၵေႃႉ လႆႈႁူႉၼင်ႇၼႆ။ တီႈၼႂ်းဝၼ်းထီႉ 24 ဝၼ်း လိူၼ်ထူၼ်ႈ 3 ပီ 2025 ၼၼ်ႉ ၸွမ်းၼင်ႇလႆႈႁူႉၶၢဝ်ႇသေ တပ်ႉပလိၵ်ႈႁၢၼ်တဢၢင်း ၶဝ်ႈၵူတ်ႇထတ်းႁိူၼ်းတေႃႇတၢၼ်းတိၼ်ႇ ပွၵ်ႉၼိုင်ႈ ဝဵင်းၵျွၵ်ႉမႄး တီႉၺွပ်းလႆႈယႃႈမႃႉ ဢၼ်မီးႁၢင်ႈတူဝ်လိၵ်ႈ WY လႄႈ ယႃႈမဝ်းၵမ် ဢၼ်မီးမိၵ်ႈမၢႆ မၢၵ်ႇၵႅမ်ႈၶွင်ႇ တႃႇ 29,600 မဵတ်ႉသေ တူဝ်ငိုၼ်း 110 သႅၼ်ၵျၢပ်ႈၼႆ တပ်ႉသိုၵ်းတဢၢင်း PSLF TNLA ပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ တီႉၺွပ်းလႆႈပႃး ၵူၼ်းဢၼ်မႃးသိုဝ်ႉသူႇၵိၼ်ၸႂ်ႉယႃႈမဝ်းၵမ် တီႈႁိူၼ်းၼၼ်ႉ မိူၼ်ၼင်ႇ မွင်ႇမိၼ်ႉ ဝုၼ်းထူၺ်း မွင်ႇမၢတ်ႈ ယဝ်ႉၵေႃႈ ဝိၼ်းမိၼ်းထုၼ်း လႄႈတင်း ၼေႇၸူဝ်း ထႅတ်ႉမျၢတ်ႉၸေႃႇ ဢိၵ်ႇတင်းထႅင်ႈ ၼႃႇၼီး ဢွင်ႇၼၢႆႇဝိၼ်း လႄႈ ဢၢႆႈၵျေႃႇ ၶဝ်ၸိူဝ်းၼႆႉ။ ၶဝ်ၸိူဝ်းၼႆႉတႄႉၵေႃႈ ယူႇတီႈတပ်ႉပလိၵ်ႈတဢၢင်း တီႉၺွပ်းႁူမ်ႈၸွမ်း တေႃႇတၢၼ်းတိၼ်ႇၵႂႃႇၼႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉ တီႈဝၢၼ်ႈမေႃႇႁိတ်ႉ ၸႄႈဝဵင်းၵူတ်ႉၶၢႆၼႆႉၵေႃႈ တီႉၺွပ်းလႆႈ ဢူးဢွင်ႇၶၢႆႇဝိၼ်း ဢႃႇယု 30 ပီ ဢၼ်ဢဝ်ယႃႈၽိူၵ်ႇသႂ်ႇၼႂ်းဢႅပ်ႇ ပီႇၼီႇသီႇလိၼ်ႇ တႃႇ 40 ဢႅပ်ႇ လႄႈတင်းထႅင်ႈ တီႉၺွပ်းလႆႈပႃး လုင်းတၢၼ်းလုမ် ဢႃႇယု 40 ပီ ႁူမ်ႈပႃးယႃႈမႃႉ ပႅတ်ႇမဵတ်ႉ ပဵၼ်ၵူၼ်းဝၢၼ်ႈမေႃႇႁိတ်ႉၵူၺ်းၼင်ႇၵဝ်ႇ။ ယူႇတီႈတပ်ႉပလိၵ်ႈႁၢၼ် တီႉၺွပ်းလႆႈ ၵူၼ်းသိုဝ်ႉၶၢႆသူႇသမ်းၵိၼ်ယႃႈမဝ်းၵမ် တႃႇ 12 ၵေႃႉၼႆႉသေ တေႁဵတ်းသၢင်ႈၸွမ်းၼင်ႇမၢႆမီႈ ပိူင်သိုၵ်းတဢၢင်းမီးၵႂႃႇၼၼ်ႉ လႆႈႁူႉၼင်ႇၼႆ။ ၼႆႉၵေႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ တပ်ႉပလိၵ်ႈႁၢၼ်သိုၵ်းတဢၢင်း တီႉၺွပ်းၵူၼ်းၵႃႉၶၢႆသူႇသမ်းၵိၼ်ယႃႈမဝ်းၵမ် တီႈဝဵင်းၵျွၵ်ႉမႄး လႄႈ ဝဵင်းၵူတ်ႉၶၢႆ တႃႇ 12 ၵေႃႉၼၼ်ႉၶႃႈဢေႃႈ။ ယင်းတေမီးထႅင်ႈ ၸုမ်းၽၢႆႇပၢႆးယူႇလီ သိုၵ်း SSPP SSA လူင်းႁူပ်ႉထူပ်းတူၺ်းထိုင် ပၼ်ပၢႆးယူႇလီ ပေႃႈမႄႈၵူၼ်းမိူင်း တီႈၼႂ်းပိုၼ်ႉတီႈ။ ယူႇတီႈၸုမ်းၽၢႆႇပၢႆးယူႇလီ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA လူင်းႁူပ်ႉထူပ်းတူၺ်းထိုင် ပၼ်ပၢႆးယူႇလီ လႄႈ ပိၼ်ႇပၢႆႇပၼ်ပိုၼ်ႉႁူႉ လွင်ႈပၢႆးယူႇလီ တီႈပေႃႈမႄႈၵူၼ်းမိူင်း တီႈၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းဝၢၼ်ႈႁႆး ၸႄႈဝဵင်းမိူင်းသူႈ ၸႄႈဝဵင်းမိူင်းၼွင် ၸိုင်ႈတႆးပွတ်းၸၢၼ်း ၸဵမ်ၸိူဝ်းၼႆႉ။ တီႈၼႂ်းဝၼ်းထီႉ 16 ဝၼ်း တေႃႇထိုင်ဝၼ်းထီႉ 18 ဝၼ်း ၶၢဝ်းတၢင်းႁိုင် 3 ဝၼ်းၼၼ်ႉ ၸုမ်းၽၢႆႇပၢႆးယူႇလီ တီႈႁူင်းယႃလူင်ငဝ်ႈငုၼ်း ႁူင်းယႃၸိူဝ်းဢၼ်မီးၼႂ်းၸႄႈဝဵင်းမိူင်းၼွင် မိူင်းသူႈ ၵေးသီး ဝၢၼ်ႈႁႆး ၸဵမ်ၸိူဝ်းၼႆႉ လႆႈလူင်းႁူပ်ႉထူပ်း ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းဝၢၼ်ႈႁႆး ၸႄႈဝဵင်းမိူင်းသူႈ ၸႄႈဝဵင်းမိူင်းၼွင်လႄႈ ပၼ်ပိုၼ်ႉႁူႉလွင်ႈပၢႆးယူႇလီ ဢၼ်ၵဵဝ်ႇၵပ်းလွင်ႈတၢင်းပဵၼ်ပွတ်ႇမႅင်း ဢမ်ႇၼၼ်ၵေႃႈႁွင်ႉဝႃႈ TB တၢင်းပဵၼ်လိူတ်ႈၶိုၼ်ႈယဵဝ်ႈဝၢၼ် တၢင်းပဵၼ်ႁူင်းၶဝ်ႈၸဵပ်း ၸဵမ်ၸိူဝ်းၼႆႉသေ တီႈပၢင်ႁူပ်ႉထူပ်းၼၼ်ႉ ႁူမ်ႈသဵင်ႈၽူႈၶိုၼ်ႈႁွတ်ႈ မီးယူႇ 122 ၵေႃႉၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 15 ဝၼ်း တေႃႇထိုင်ဝၼ်းထီႉ 21 ဝၼ်း ၼႂ်းၶၢဝ်းတၢင်း 1 ဝူင်ႈၼၼ်ႉၵေႃႈ တီႈႁူင်းယႃလူင်ငဝ်ႈငုၼ်း ဢိၵ်ႇပႃးႁူင်းယႃပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၸိူဝ်းဢၼ်မီးဝႆႉၼႂ်းၸႄႈဝဵင်းဝၢၼ်ႈႁႆး ယဝ်ႉၵေႃႈ ၸႄႈဝဵင်းမၢႆ 3 မိူင်းသူႈ ၸႄႈဝဵင်းမၢႆ 42 မိူင်းၼွင် လႄႈတင်းထႅင်ႈ ၸႄႈဝဵင်းမၢႆ 5 ၵေးသီး ၸဵမ်ၸိူဝ်းၼႆႉ လႆႈႁပ်ႉတူၺ်းထိုင် ယူတ်းယႃပၼ်ၵူၼ်းပဵၼ် 201 ၵေႃႉ။ ဢၼ်လႆႈႁပ်ႉယူတ်းယႃပၼ်ၼႆႉ ၵမ်ႈၼမ်တေပဵၼ်တၢင်းပဵၼ်ဢႆ ဝတ်း ၶေႃးၸဵပ်း လႄႈတင်းထႅင်ႈ တၢင်းပဵၼ်ၼၢဝ် ႁႅင်းဢေႇ ႁူင်းၶဝ်ႈၸဵပ်း ပဵၼ်ၶူမ်းပဵၼ်ယဵၼ်း လိူတ်ႈၶိုၼ်ႈ ထၢတ်ႈဝၢၼ်တူၵ်း ၽီလိၼ် ၶူမ်းသလိူၵ်ႈ လႄႈတင်းထႅင်ႈ မၢၵ်ႇၶူပ်း မၢၵ်ႇၵႅဝ်းၸဵပ်း မၢၵ်ႇၵႅဝ်းၵႂႆႈ တႃၸဵပ်း မႄႈဢၢပ်ႈတွင်ႉ မႄႈၵိူတ်ႇလုၵ်ႈ ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ယွၼ်ႉဝႃႈ ပၢႆးယူႇလီၼႆႉ ပဵၼ်ပိူင်လူင် ဢၼ်လမ်ႇလွင်ႈထီႉၼိုင်ႈ တႃႇၵူၼ်းႁဝ်းလႄႈ ၼင်ႇႁိုဝ်ပေႃးတေတူၺ်းထိုင်ပၼ်လႆႈ ပၢႆးယူႇလီ ပေႃႈမႄႈၵူၼ်းမိူင်း ဢိၵ်ႇပႃးထႅင်ႈ ၵူၼ်းသိုၵ်းၵူႈၼႃႈတီႈၼၼ်ႉ ယူႇတီႈငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၵေႃႈ တိုၵ်ႉသိုပ်ႇၶတ်းၸႂ်ၽိုၵ်းၽွၼ်ႉ ၵိူတ်ႇဢွၵ်ႇပၼ် မေႃယႃသႅၼ်းႁုၼ်ႈမႂ်ႇ ၵူႈပီပီသေ မိူၼ်ၼင်ႇ ဢွင်ႈတီႈဢၼ်ၵႆႁူင်းယႃၸိူဝ်းၼႆႉၵေႃႈ လႆႈၶတ်းၸႂ်ၵေႃႇသၢင်ႈပၼ်ႁူင်းယႃလႄႈ ၽိူမ်ႉထႅမ်ပၼ်ပႃး မေႃယႃၸိူဝ်းၼႆႉၵႂႃႇယူႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ၸုမ်းၽၢႆႇပၢႆးယူႇလီ SSPP/SSA လူင်းႁူပ်ႉထူပ်းတူၺ်းထိုင်ပၼ် ပၢႆးယူႇလီ ပေႃႈမႄႈၵူၼ်းမိူင်း တီႈၼႂ်းပိုၼ်ႉတီႈၼၼ်ႉၶႃႈဢေႃႈ။ သိုပ်ႇတူၺ်းထႅင်ႈ ၶၢဝ်ႇငၢဝ်းဢၼ်လီသူၼ်ၸႂ် တီႈၼႂ်းၶၵ်ႉတွၼ်ႈၼႆႉၵႂႃႇယူႇၶႃႈ။ သိုၵ်းရၶႅင်ႇ AA ဢွၵ်ႇပၵ်းပိူင် ၵူၼ်းမိူင်း ဢႃႇယု 18 ပီၶိုၼ်ႈၼိူဝ် တိုၼ်းတေလႆႈႁၢပ်ႇထၢမ်းၵၢၼ်သိုၵ်းၵူႈၵေႃႉ။ တီႈဝဵင်းၵျွၵ်ႉတေႃႇ လႄႈ ဝဵင်းမျွၵ်ႉဢူး မိူင်းရၶႅင်ႇၼၼ်ႉ တပ်ႉသိုၵ်းရၶႅင်ႇ AA တႄႇၸႂ်ႉတိုဝ်းပိူင် ၵူၼ်းယိင်းလႄႈၵူၼ်းၸၢႆး ဢႃႇယု 18 ပီၶိုၼ်ႈၼိူဝ်ၵူႈၵေႃႉ တိုၼ်းတေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်း တီႈဢေႇသုတ်းမၼ်း 2 ပီ ၼႂ်းတပ်ႉသိုၵ်းရၶႅင်ႇ AA ၵႂႃႇၼႆၶႃႈဢေႃႈ။ လႆႈႁူႉၸွမ်းတီႈၵူၼ်းပိုၼ်ႉတီႈၶဝ်ဝႃႈ တပ်ႉသိုၵ်းရၶႅင်ႇ AA ၼႆႉ ႁွင်ႉၵူၼ်းၼုမ်ႇ ၸဵမ်ၸၢႆးၸဵမ်ယိင်း တီႈၼႂ်းၸႄႈဝဵင်းမျွၵ်ႉဢူး လႄႈ ၸႄႈဝဵင်းၵျွၵ်ႉတေႃႇ မိူင်းရၶႅင်ႇ ၶဝ်ႈႁၢပ်ႇထၢမ်းၵၢၼ်သိုၵ်း။ ၽူႈယိင်းၵူၼ်းၸႄႈဝဵင်းမျွၵ်ႉဢူး ဢႃႇယု 26 ပီ ဢၼ်တေၶဝ်ႈႁၢပ်ႇထၢမ်းၵၢၼ်သိုၵ်း ၵေႃႉၼိုင်ႈတႄႉၵေႃႈ လၢတ်ႈဝႃႈ ပေႃးပဵၼ်ၽူႈၸၢႆး ဢႃႇယု 18 ပီ တေႃႇထိုင် 45 ပီၶႃႈဢေႃႈ။ ၽူႈယိင်းသမ်ႉ 18 ပီ ထိုင် 35 ပီသေ တေႁွင်ႉၸူၵ်းဝႆႉသေ ၶဝ်ႈႁၢပ်ႇထၢမ်းၵၢၼ်သိုၵ်းၵႂႃႇ တႃႇ 2 ပီ လၢတ်ႈၼင်ႇၼႆ။ လိူဝ်ၼၼ်ႉၵေႃႈ သိုပ်ႇလၢတ်ႈဝႃႈ ၵူၼ်းသိုၵ်းရၶႅင်ႇ AA ၶဝ် မႃးႁဵတ်းပၢင်ၵုမ် တီႈဝၢၼ်ႈသေလၢတ်ႈၶႃႈဢေႃႈ။ ၵူၼ်းဢၼ်တႃႇၶဝ်ႈပွႆးတိုၵ်းၼၼ်ႉတႄႉၵေႃႈ မီးတိုၵ်းဝႆႉယူႇ။ ၵူၼ်းဢၼ်ၶဝ်ႈႁဵတ်းသိုၵ်းသေ ပႆႇလႆႈၶဝ်ႈပွႆးတိုၵ်းၼၼ်ႉသမ်ႉ တေလႆႈၵႅတ်ႇၶႄၸွမ်းဝဵင်း လႄႈ ၸွမ်းဝၢၼ်ႈ ဢၼ်သိမ်းလႆႈဝႆႉၼၼ်ႉၼႆၶႃႈဢေႃႈ။ ၶၢဝ်းယၢမ်းႁၢပ်ႇထၢမ်းၵၢၼ်သိုၵ်းတႄႉၵေႃႈ 2 ပီၶႃႈဝႃႈ လၢတ်ႈၼင်ႇၼႆ။ ယၢမ်းလဵဝ်ၵေႃႈ ၼႂ်းၸႄႈဝဵင်းသွင်ဢၼ်ၼႆႉ ၸိူဝ်းၵူၼ်းဢၼ်မီးသုၼ်ႇၶဝ်ႈႁၢပ်ႇထၢမ်းၵၢၼ်သိုၵ်းၼၼ်ႉ ယူႇတီႈသိုၵ်းရၶႅင်ႇ AA ၶဝ် ၸူၵ်းဝႆႉသေ ႁွင်ႉသွၼ်ၵၢၼ် ပဵၼ်ၸုပ်ႈပဵၼ်ၸုပ်ႈဝႆႉယူႇ။ ၵူၼ်းဢၼ်လွတ်ႈႁဵတ်းသိုၵ်းတႄႉၵေႃႈ မိူၼ်ၵူၼ်းလၵ်ႉၶၼႃႇဢမ်ႇတဵမ်ထူၼ်ႈ ၵူၼ်းတုၵ်ႉၶိတႃႉၶဝ်ၼႆႉဢေႃႈ။ ၽူႈယိင်းၵူၼ်းပိုၼ်ႉတီႈမျွၵ်ႉဢူး ဢႃႇယု 23 ပီ ၵေႃႉၼိုင်ႈ လၢတ်ႈၼင်ႇၼႆ။ ၵူၼ်းၸိူဝ်းလၵ်ႉၶၼႃႇတူဝ်ၶိင်းဢမ်ႇတဵမ်ထူၼ်ႈ မိူၼ်ၼင်ႇၵူၼ်းတုၵ်ႉၶိတႃႉလႄႈ ပၢႆးယူႇလီဢမ်ႇတဵမ်ထူၼ်ႈၸိူဝ်းၼႆႉတႄႉ ဢမ်ႇလႆႈၶဝ်ႈႁဵတ်းသိုၵ်းၶႃႈ လၢတ်ႈၼင်ႇၼႆၶႃႈဢေႃႈ။ ယူႇတီႈၵူၼ်းဢၼ်ၸမ်ၸႂ်တင်းတပ်ႉသိုၵ်းရၶႅင်ႇ AA ၵေႃႉၼိုင်ႈတႄႉၵေႃႈ လၢတ်ႈဝႃႈ ယူႇတီႈတပ်ႉသိုၵ်းရၶႅင်ႇ AA ဢွၵ်ႇပိူင်ႁၢပ်ႇထၢမ်းၵၢၼ်သိုၵ်းၶိုၵ်ႉၶၵ်ႉသေ ထႅင်ႈဢမ်ႇႁိုင်သင်ၼႆႉ တေႁွင်ႉဢဝ်ၵူၼ်းၼုမ်ႇပတ်းပိုၼ်ႉမိူင်းရၶႅင်ႇ ၶဝ်ႈႁၢပ်ႇထၢမ်းၵၢၼ်သိုၵ်း လၢတ်ႈၼင်ႇၼႆၶႃႈဢေႃႈ။ ၵဵဝ်ႇၵပ်းပိူင်ႁၢပ်ႇထၢမ်းၵၢၼ်သိုၵ်းၼႆႉ ယူႇတီႈႁွင်ႈၵၢၼ်ၽၢႆႇႁူမ်ႇလူမ်ႈသေ တေၶိုၼ်းပိုၼ်ၽၢဝ်ႇထိုင်ၵူၼ်းပိုၼ်ႉတီႈၵႂႃႇထႅင်ႈၵမ်းၼိုင်ႈ။ ယၢမ်းလဵဝ် ၼႂ်းပိုၼ်ႉတီႈမၢင်ဢၼ်တႄႉ ၽူႈၵွၼ်းပွၵ်ႉၵွၼ်းဢိူင်ႇၶဝ် လူင်းပိုၼ်ႉတီႈသေ သပ်းလႅင်းၼႄၵႂႃႇဝႆႉယူႇ။ ၶၢဝ်းတၢင်း 2 ပီ ဢမ်ႇသဵင်ႈဢမ်ႇမူတ်း တိုၼ်းတေလႆႈႁၢပ်ႇၼႃႈၵၢၼ်ပုၼ်ႈၽွၼ်းၵႂႃႇ သိုပ်ႇလၢတ်ႈၼင်ႇၼႆ။ လိူဝ်ၼၼ်ႉၵေႃႈ ပိူင်ႁွင်ႉႁၢပ်ႇထၢမ်းၵၢၼ်သိုၵ်းရၶႅင်ႇ AA ၼႆႉ မီးပႃးၶႂၢင်ႉလူတ်းယွၼ်ႇ ယဝ်ႉၵေႃႈ ၶႂၢင်ႉၵိုတ်းယင်ႉၸူဝ်ႈၵႅပ်ႉ လႄႈ ၶႂၢင်ႉလုတ်ႈႁၢပ်ႇထၢမ်းၵၢၼ်သိုၵ်း ၸိူဝ်းၼႆႉၵေႃႈမီးပႃး။ ၵဵဝ်ႇၵပ်းမၢႆမီႈပၵ်းပိူင်ႁၢပ်ႇထၢမ်းၵၢၼ်သိုၵ်းရၶႅင်ႇ AA ၼႆႉသေ ယူႇတီႈသိုဝ်ႇၶၢဝ်ႇ မြန်မာ Now ၵပ်းသိုပ်ႇၸူး ၽူႈၶၢၼ်ပၢၵ်ႇသိုၵ်းရၶႅင်ႇ ဢၼ်မီးၸိုဝ်ႈဝႃႈ ဢူးၶၢႆႇတုၵ်ႉၶ တႄႉၵေႃႈ ပႆႇတွပ်ႇလၢတ်ႈသင်။ 14 ၸႄႈဝဵင်း ၼႂ်းမိူင်းရၶႅင်ႇၼႆႉ တပ်ႉသိုၵ်းရၶႅင်ႇ သိမ်းလႆႈဝႆႉ မိူၼ်ၼင်ႇ ၸႄႈဝဵင်းတၢၼ်ႇတွႆး ယဝ်ႉၵေႃႈ ယမ်းပႄး ပူးတီးတွင်ႇ ယတေႉတွင်ႇ လႄႈတင်းထႅင်ႈ ပုင်ႇၼၸုၼ်း ၵျွၵ်ႉတေႃႇ မိၼ်းပျႃး မျွၵ်ႉဢူး မေႇပုင်ႇ ပွၵ်ႉတေႃး မွင်ႇတေႃး ဝဵင်းဢၢမ်း လႄႈ တွင်ႇၵူၵ်ႉ ဝဵင်းၵႂႃႉ ဢိၵ်ႇတင်းထႅင်ႈ ၸႄႈဝဵင်းပလႅတ်ႉဝႃႉ ၼႂ်းမိူင်းၶျၢင်းၼၼ်ႉထႅင်ႈၼႆၶႃႈဢေႃႈ။ ၼႂ်းသၢမ်ၸႄႈဝဵင်းဢၼ်ၵိုတ်းလိူဝ်ၼၼ်ႉသမ်ႉ တီႈသိတ်ႉတူၺ်ႇလႄႈ ၵျွၵ်ႉၽျူဝ်ႇတႄႉ ပၢင်တိုၵ်းပဵၼ်ႁၢဝ်ႈႁႅင်းဝႆႉယူႇသေ လိူဝ်ဝဵင်းမၢၼ်ႇဢွင်ႇဢၼ်လဵဝ်ၵူၺ်း ဢမ်ႇပဵၼ်ပၢင်တိုၵ်း လႆႈႁူႉထႅင်ႈၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ ၼႂ်းၸႄႈဝဵင်းဢၼ်သိုၵ်းရၶႅင်ႇၶဝ်သိမ်းဝႆႉၼၼ်ႉ ယူႇတီႈလူင်ပွင်ၸိုင်ႈလုၵ်ႉၽိုၼ်ႉၸၢဝ်းရၶႅင်ႇသေ ပၼ်ႇႁွၼ်ႈ ၽၢႆႇၽွင်းငမ်း ၽၢႆႇတွတ်ႇၽိင်ႈ ၽၢႆႇပၢႆးပိင်ႇၺႃႇလႄႈ ပၢႆးယူႇလီၸိူဝ်းၼႆႉ ပၼ်ႇႁွၼ်ႈၽွင်းငမ်းဝႆႉယူႇသေ ၵူၼ်းၼုမ်ႇၶဝ်ၵေႃႈ ဢွၼ်ၵၼ်ၶဝ်ႈႁူမ်ႈၸွမ်း ၼႂ်းႁွင်ႈၵၢၼ်ဢၼ်ၵဵဝ်ႇၶွင်ႈၸိူဝ်းၼႆႉတင်းၼမ်။ ၵဵဝ်ႇၵပ်းၵၢၼ်ၵဵပ်းသိုၵ်းၼႆႉသေ ၵူၼ်းၼုမ်ႇၵမ်ႈၽွင်ႈၵေႃႈ ဢွၼ်ၵၼ်မႆႈၸႂ်ယုပ်ႈၽၢၼ်ၵၼ်။ ၵမ်ႈၽွင်ႈၵေႃႈ သမ်ႉဝႃႈ ၶဝ်ႈၸႂ်ၶဝ်ႈပွႆးတိုၵ်း တႃႇမိူင်းရၶႅင်ႇ ပေႃးတေလွတ်ႈလႅဝ်း တႂ်ႈၸဝ်ႈဢႃႇၼႃႇသိုၵ်းၵေႃႈမီး လႆႈႁူႉၼင်ႇၼႆၶႃႈဢေႃႈ။ ယူႇတီႈ ဢူးၽေႇတၢၼ်း ၽူႈလဵပ်ႈႁဵၼ်းၵၢၼ်သိုၵ်းလႄႈၵၢၼ်မိူင်းရၶႅင်ႇတႄႉၵေႃႈ လၢတ်ႈဝႃႈ တပ်ႉသိုၵ်း AA ဢမ်ႇလႆႈဢွၵ်ႇပိူင်ဝႃႈ ၵူၼ်းမိူင်းၵူႈၵေႃႉ တိုၼ်းတေလႆႈႁၢပ်ႇထၢမ်းၵၢၼ်သိုၵ်းၼႆ ဢမ်ႇၸႂ်ႈ။ ၵူၼ်းၼုမ်ႇၸိူဝ်းဢႃႇယု 18 ၶိုၼ်ႈၼိူဝ် တေလႆႈသွၼ်ၵၢၼ်သိုၵ်းၼႆၵူၺ်းၼႆၶႃႈဢေႃႈ။ သိုပ်ႇလၢတ်ႈဝႃႈ ပိူင်တိုၼ်းတေလႆႈႁၢပ်ႇထၢမ်းၵၢၼ်သိုၵ်းၼႆၼၼ်ႉ ပႆႇပိုၼ်ၽၢဝ်ႇဝႆႉၶႃႈ။ ႁူဝ်ယွႆႈမၼ်းပဵၼ်ႁိုဝ်မီးႁိုဝ်ၼႆၵေႃႈ ပႆႇလႆႈႁူႉၸွမ်းၶႃႈ လွင်ႈၼႆႉ လၢတ်ႈၼင်ႇၼႆ။ တီႈၼႂ်းမိူင်းရၶႅင်ႇၼႆႉၼႆ သိုၵ်းရၶႅင်ႇ AA ၼႆႉ လႆႈတေႃႇသူႈတိုၵ်းတေႃးဝႆႉ သိုၵ်းမၢၼ်ႈၸုမ်းလဵဝ်ၵူၺ်းဢမ်ႇၵႃး မိူၼ်ၼင်ႇလႆႈတိုၵ်းတေႃးပႃး ၸုမ်းယိပ်းၵွင်ႈၵၢင်ႇ ၸၢဝ်းရူဝ်ႇႁိၼ်ႇၵျႃႇ ဢၼ်မီးၸိုဝ်ႈႁွင်ႉဝႃႈ ARSA RSO ပႃးထႅင်ႈ။ တီႈၼႂ်းၼႃႈသိုၵ်းသၢမ်ဢၼ် မိူၼ်ၼင်ႇ တၢင်းလႅၼ်လိၼ်ၸပ်းမိူင်းရၶႅင်ႇ တိူင်းမၵူၺ်း ယဝ်ႉၵေႃႈ မိူင်းရၶႅင်ႇ တိူင်းဢေႇယႃႇဝတီႇ လႄႈ မိူင်းရၶႅင်ႇ လႅၼ်လိၼ်ၸပ်းတိူင်းပႃႇၵိူဝ်ၼၼ်ႉၵေႃႈ ပဵၼ်ပၢင်တိုၵ်းတင်းသိုၵ်းမၢၼ်ႈဝႆႉယူႇ။ ယွၼ်ႉပိူဝ်ႈၼၼ်ႁေလႄႈ သိုၵ်းရၶႅင်ႇ AA လူဝ်ႇႁႅင်းသိုၵ်း တႃႇသိမ်းဝဵင်းလႄႈ တႃႇတိုၵ်းတေႃးၸုမ်းယိပ်းၵွင်ႈၵၢင်ႇပႃး ၸင်ႇပေႃးလႆႈၵဵပ်းသိုၵ်းၼင်ႇၼႆ။ ယူႇတီႈတပ်ႉသိုၵ်းတဢၢင်းပလွင် TNLA ၽူႈၶဝ်ႈၸုမ်းဢူၺ်းလီပွတ်းႁွင်ႇ ဢၼ်ပဵၼ်ဢူၺ်းလီၵၢၼ်မိူင်းၵၢၼ်သိုၵ်း တင်းသိုၵ်းရၶႅင်ႇၼၼ်ႉၵေႃႈ တီႈၼႂ်းဝၼ်းထီႉ 4 ဝၼ်း လိူၼ်ထူၼ်ႈ 2 ပီၵၢႆ ပီ 2024 ၼႆႉ ပိုၼ်ၽၢဝ်ႇပဵၼ်တၢင်းၵၢၼ်ၵႂႃႇဝႃႈ ၽူႈၸၢႆးၸၢဝ်းတဢၢင်း ဢႃႇယု 16 တေႃႇထိုင် 35 ပီ ၵူႈၵေႃႉ တိုၼ်းတေလႆႈႁၢပ်ႇထၢမ်းၵၢၼ်သိုၵ်း ဢွၵ်ႇပိူင်ပဵၼ်တၢင်းၵၢၼ်ဝႆႉၼင်ႇၼႆ။ ၽၢႆႇၼိုင်ႈတၢင်းၼိုင်ႈၵေႃႈ တပ်ႉၶွင်ႇသီႇသိုၵ်းမၢၼ်ႈၶဝ်ၵေႃႈ ဢွၵ်ႇပိူင်ၵူၼ်းမိူင်းႁၢပ်ႇထၢမ်းၵၢၼ်သိုၵ်းသေလႄႈ ဢထမ်ႇမၵဵပ်းဢဝ်ၵူၼ်းၼုမ်ႇသူင်ႇၼႂ်းတပ်ႉမၢၼ်ႈ။ ၵူၼ်းမိူင်းဢၼ်ယူႇၼႂ်းပိုၼ်ႉတီႈသိုၵ်းမၢၼ်ႈၵုမ်းၵမ်ၼၼ်ႉ ဢွၼ်ၵၼ်မႆႈၸႂ်ယုပ်ႈၽၢၼ်လွင်ႈၸိူဝ်းၼႆႉ။ သိုၵ်းမၢၼ်ႈဢၼ်ပိုတ်ႇၼႃႈသိုၵ်းဝႆႉယူႇၼႂ်းမိူင်းမၢၼ်ႈပတ်းပိုၼ်ႉၼႆႉ ပိုတ်ႇပၢင်သွၼ်ၵၢၼ်သိုၵ်းၼိုင်ႈၸုပ်ႈလႂ် တေမီးလုၵ်ႈၸုမ်းသိုၵ်း 5000 ၵေႃႉသေ တေႃႈလဵဝ်တႄႉၵေႃႈ မီးၵႂႃႇ 10 ၸုပ်ႈ ၵဵပ်းႁုပ်ႈသိုၵ်းမႂ်ႇလႆႈ 50000 ၵေႃႉသေ ယၢမ်းလဵဝ် ပိုတ်ႇပၢင်သွၼ်ၵၢၼ်သိုၵ်း ၸုပ်ႈထီႉ 11 ဝႆႉယူႇၼႆၶႃႈဢေႃႈ။ ယူႇတီႈပၵ်းပိူင်ႁၢပ်ႇထၢမ်းၵၢၼ်သိုၵ်းမၢၼ်ႈ ဢၼ်ပိုၼ်ၽၢဝ်ႇပဵၼ်တၢင်းၵၢၼ် ၼႂ်းလိူၼ်ထူၼ်ႈ 2 ပီ 2024 ပီၵၢႆၼၼ်ႉတႄႉၵေႃႈ သင်ၸိူဝ်ႉဝႃႈပဵၼ်ၵူၼ်းၸၢႆး ဢႃႇယု 18 ထိုင် 35 ပီ၊ ၽူႈယိင်းတႄႉၵေႃႈ ဢႃႇယု 18 ထိုင် 27 ပီ တေလႆႈႁၢပ်ႇထၢမ်းၵၢၼ်သိုၵ်း 2 ပီ။ ၵူၺ်းၵႃႈ တီႈၼႂ်းပိူင်ႁၢပ်ႇထၢမ်းၵၢၼ်သိုၵ်းမၢၼ်ႈၼၼ်ႉ သင်ၸိူဝ်ႉဝႃႈပဵၼ်ၽူႈမီးတၢင်းႁူႉ မိူၼ်ၼင်ႇမေႃယႃ လႄႈတင်းထႅင်ႈ ဢိၼ်ႇၸိၼ်ႇၼီႇယႃႇ လူင်ႉလႅၼ်ႇပၢႆးၸၢၵ်ႈ ဢမ်ႇၼၼ်ၵေႃႈ မေႃပိင်ႇၺႃႇ တင်းမေႃၸပ်းတိၼ်ၸပ်းမိုဝ်းသေဢၼ်ဢၼ်ၸိုင် ၽူႈၸၢႆးဢႃႇယု 18 ထိုင် 45 ပီ၊ ယိင်းတႄႉၵေႃႈ ဢႃႇယု 18 ထိုင် 35 ပီ မၵ်းတတ်းဝႆႉၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလိုၼ်းသုတ်း တီႈၼႂ်းၶၵ်ႉတွၼ်ႈၼႆႉ မီးဝႃႈ သိုၵ်းရၶႅင်ႇ AA ဢွၵ်ႇပၵ်းပိူင်ၵူၼ်းမိူင်း ဢႃႇယု 18 ပီၶိုၼ်ႈၼိူဝ် တိုၼ်းတေလႆႈႁၢပ်ႇထၢမ်းၵၢၼ်သိုၵ်းၵူႈၵေႃႉၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းႁဝ်းၶႃႈ တီႈၼႂ်းၶၵ်ႉတွၼ်ႈၼႆႉ တေမီးၼင်ႇၼႆၵူၺ်းၶႃႈဢေႃႈ။ ၽူႈႁပ်ႉထွမ်ႇငိၼ်းသဵင်ႁဝ်းၶႃႈ မီးၶေႃႈပၼ်တၢင်းႁၼ်ထိုင်ၸိူင်ႉႁိုဝ် ပၼ်ဝႆႉတီႈၶွမ်းမႅၼ်ႉလႆႈယူႇ။ လႄႈတင်းထႅင်ႈ ယႃႇပေလိုမ်း တဵၵ်းလၢႆႉ တဵၵ်းသျႄးပၼ်ၼႆၶႃႈၼေႃႈ။ ႁဝ်းၶႃႈမီးၶၢဝ်ႇငၢဝ်းဢၼ်လီသူၼ်ၸႂ် လႄႈ ၶၢဝ်ႇငၢဝ်းၶိုတ်းတၼ်း တေတၢင်ႇထိုင်ပၼ်ယူႇၵူႈမိူဝ်ႈဝၼ်း။ ယိၼ်းၸူမ်းၼပ်ႉယမ်ထိုင်ၵူႈၵေႃႉၵူႈၵူၼ်းသေယဝ်ႉလႄႈ ဝၼ်းမႂ်ႇမႃး ႁဝ်းၶႃႈၸင်ႇႁူပ်ႉထူပ်းၵၼ်ထႅင်ႈၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။